မႂ်ႇသုင် ပီႈၼွင်ႉတႆး။ မီးၶၢဝ်ႇဢၼ်လီ သူၼ်ၸႂ်ၶေႃးၶူမ်ၸွမ်း ပီႈၼွင်ႉတႆးႁဝ်းတႄႉတႄႉၼေႃႈ။ ၶၢဝ်ႇလွင်ႈၼႂ်းၸုမ်း ၸဝ်ႈၶမ်းလႅင်း မၢႆၸေႈဝဵင်းၼႆဝႃႇ 25 ၼႆဝႃႇ ဢၼ်ယူႇၽၢႆႇတႂ်ႈ ၸဝ်ႈၸေႈဝဵင်းသူၺ်ႇဢွင်ႇၼႆဝႃႇ မႃးႁႃႈႁူၵ်းၵေႃႉ မႃးၶၢဝ်းယၢမ်းၵၢင်ၶိုၼ်းၼႃႇ။ မၼ်းပူၼ်ႉ မိူဝ်ႈလူၼ်ႉပူၼ်ႉမႃး ဝၼ်းထီႉ 24 ၵေႃႈမႃးလႆႈမႃးၼင်ႈၵိၼ်တီႈလၢၼ်ႉ KKTV သေလႄႈ မႃးၵၢင်ၶမ်ႈ ဢဝ်မႃးၵူၼ်းမႃး ႁႃႈႁူၵ်းၵေႃႉ ၵမ်းၼႆႉ ၽိူဝ်ႇၸဝ်ႈၶွင်လၢၼ်ႉၼၼ်ႉမႃး ပဵၼ်လုၵ်ႈၼွင်ႉမၼ်းၼၼ်ႉၼႃႇ ပဵၼ်ယွၼ်ႇယိင်းသၢဝ်တႄႉမႃး ၽိူဝ်ႇၵိၼ်ယဝ်ႉမဝ်း ၵိၼ်ပေႃး ႁွင်ႉၵႂၢမ်းသဵင်ပေႃးႁႅပ်ႇၼႆလူး။ ၵမ်းၼႆႉ ႁွင်ႉၵႂၢမ်းသဵင်ပေႃးႁႅပ်ႇၵေႃႈ ၽိူဝ်ႇမႃးသွၼ်ႇငိုၼ်း သမ်ႉသဵင်ၼမ်ၼႃႇၼႆၵေႃႈ ၼင်ႈမႃး ႁဝ်းၵေႃႈၵိၼ်သင် တမ်တိၼ်ၵႆႇၼႆၼေႃႈ တမ်မၢၵ်ႇသၢင်းၽေႃး သႃႇႁူမူ ၼိူဝ်ႉသႃႇၼႆဝႃႇ။ ၽိူဝ်ႇမႃးသွၼ်ႇတၢင်းသဵင်မႃး ဝူတ်ႈသွၼ်ႇၵႂၢင်ႈဢဝ် သဵင်ၼမ်ၼမ် မီးငိုၼ်းၸၢႆႇပုၼ်ႉဝႃႈၼႆ ထူပ်းၵွင်ႈဝၢင်းၼိူဝ်ၶဵင်ႇပုၼ်ႉၼၼ်ႉၼႃႇ။ မႄႈလွတ်ႇယိင်းလႆႈတွင်းပၢၼ်ႇၼႆဝႃႈ ႁဝ်းပဵၼ်လုၵ်ႈတပႄးလုၵ်ႈၼွင်ႉပိူၼ်ႈၼႆၶႃႈ ၸဝ်ႈႁဝ်းၼႆႉ ယႃႇပေႁဵတ်းၸိူင်ႉၼၼ်ၼႆ ၵွင်ႈမၼ်းၶိုၼ်ႈၼႆ ၸႂ်လမ်ၸႂ်ၵမ် ၵွင်ႈယိုဝ်းၶိုၼ်ႈၵႃႈႁႃႉ ပႃႈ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  ၼႆဝႃႈၼႆ။ ၵမ်းၼႆႉ ႁဵတ်းၼႆၵေႃႈ လုၵ်ႈၼွင်ႉလႆႈၽႃၽိူဝ်းမိူဝ်း ၸၢႆႇတႄႉ ၸၢႆႇတႄႉႁူဝ် ၸၢႆႇတႄႉ တဵမ်လႆႈသဵင်ႈတူၺ်းၼႆၼႃႇ။ မိူဝ်းၸွမ်းတၢင်း မိူဝ်းၸိုဝ်ႈ ႁိမ်း ႁႆႈဝၼ်းတင်းၶိုၼ်းဢဝ်ယဝ်ႉ မိူဝ်းၸွမ်းတၢင်းၵေႃႈ မိူဝ်းမွၵ်ႈ 4-5 လၵ်းၼႆၵေႃႈ မိူဝ်းယိုဝ်းၵွင်ႈၵၢင်တၢင်း ႁႃႈႁူၵ်းၸဵတ်းၵမ်းၼႆဝႃႇ။ ၸဝ်ႈယၢင်ႇၼေႃႈ ၸဝ်ႈၼႆႉၼႃႇ တူၺ်းၶၢဝ်ႇၵမ်းၼႃႇ ၸဝ်ႈၶမ်းလႅင်း ၸႂ်ႈၼႃႇ ၸဝ်ႈၶမ်းလႅင်းႁဝ်းၼႃႇ ႁႄႉၵင်ႈပၼ်ၵူၼ်းမိူင်းတႄႉ ဢမ်ႇလူဝ်ႇလၢတ်ႈၶိူဝ်း ႁဝ်းထၢမ်ဢဝ်ၶိူဝ်းမၼ်း ၼႆႉၼႃႇ သိုၵ်းတႆးႁဝ်းၼႆႉ ဢၼ်လီယုၵ်ႉယွင်ႈဢဝ်ၵုင်ႇမုၼ်ၼႃႇၼႆႉ ႁႃပေႉၵူၼ်းမိူင်းတႆးၵၼ်ၼႃႇ ပေႉတဵမ်တီႈ ႁဵတ်းတဵမ်တီႈ မီးၵွင်ႈယိုဝ်းၵွင်ႈၼႄပိူၼ်ႈ ၵွင်ႈၼၼ်ႉၼႃႇ ပိူၼ်ႈဝႃႈယိုဝ်းၽူႈၶဵၼ်ၼႆႉ ဝႃႈပဵၼ်သိုၵ်းတႆးၵေႃႈလႆႈလၢတ်ႈသူ ပဵၼ်ထိုင်ၸဝ်ႈၸႄႈဝဵင်း ၸဝ်ႈသင်မီးတၢင်းႁူႉ တပ်ႉတၢင်းႁူႉ ဝႃႈဢဝ်ၵွင်ႈမႃးပေႉၵူၼ်းမိူင်း မႃးႁႃၶီႇၼိၵ်ႉတဵၵ်းတဵင် ၼိၵ်ႉၸၢၵ်ႈၵူၼ်းမိူင်းဢဝ်ၼႆႉ ဢၼ်သူမၢၵ်ႈမၢၵ်ႈမီးမီး ပဵၼ်ၵူၼ်းလူင် မီးႁိူၼ်းမီးယေး မီးလူတ်ႉမီးၵႃးၼႆၵေႃႈ သူၵဵပ်းဢဝ်ၶွၼ်ႇၵူၼ်းၼၼ်ႉၵူၼ်းမိူင်းၵၼ်လၢႆလၢႆ။ ၵူၺ်းလၢႆးဢၼ်သူႁဵတ်းၼႆႉ ၼင်ႇႁိုဝ်တေႁႄႉၵင်ႈပၼ်ၵူၼ်းမိူင်းဢေႇၼႆ ပေႃးဢမ်ႇမီးပေႃး ၶၢဝ်ႇမိူဝ်ႈလႂ်မိူဝ်ႈလႂ်ၵေႃႈ ၵမ်းတဵၵ်းၵူၼ်းလွၼ်ႉၵႂႃႇဝႃႈ ၵမ်းတဵၵ်းၶၢၼ်းၵူၼ်းဝၢၼ်ႈၵူၼ်းမိူင်း ၵမ်းတဵၵ်းၶွၼ်ႇဝူဝ်း ၶွၼ်ႇၵႂၢႆး ၶွၼ်ႇမႃႉ ၶွၼ်ႇၸၢင်ႉ ပေႃးပဵၼ်တႆးဢႃႈ ဝႃႈမၵ်းမၼ်ႈပဵၼ်ၽူႈၶဵၼ်ဝႃႈ ပေႃးပဵၼ်ပိူၼ်ႈႁဝ်း ၵူမ်ႈၼွမ်းဢူၼ်ႈႁူဝ်ဝႃႈ ဢမ်ႇႁတ်းတၵ်ႉသဵင် မၢၵ်ႇတႅၵ်ႇတၢမ်ႇတၢမ်ႇတိင်ႇတိင်ႇၵၼ်လႄႈ ၵေႃႈၼႄၶူဝ်းလၢႆးဝႃႈ မၢၵ်ႇတႅၵ်ႇတၢင်းပွတ်းႁွင်ႇၶဝ် ယင်းၼႄၶူဝ်းလၢႆး ဢဝ်ဝူၼ်ႉဢဝ်ၵေႃႈ ၸိူင်ႉၼၼ် တႃႇတေဝႃႈၶူဝ်းလၢႆးၵေႃႈ ဢမ်ႇၸႂ်ႈလႆႈယူႇဢႃႈ။ ၼႆႉ ၸၢပ်ႈဢၼ်ၶဝ်ၵုမ်းၵမ်ဝၢင်းမိူင်းၵိုင်ၸိူဝ်းၼႆႉၵေႃႈ ၶိင်းသႅင်ဝႃႉၵေႃႈ လိုပ်ႈၵူၼ်းဝၢၼ်ႈၵူၼ်းမိူင်းပၢႆႈၼႆႉ ၶဝ်ယူႇဝၢၼ်ႈလဵဝ်ဢႃႈ မၢၵ်ႇတႅၵ်ႇဢႃႈ ၵူဝ် ပေႃးဢမ်ႇႁဵတ်းဢၼ်ၼႆႉ ၺႃးတၢမ်ႇဢႃႈ ၺႃးတၢမ်ႇလၵ်းလၵ်းၼႃၼႃဢႃႈ မၢၵ်ႇတႅၵ်ႇဝၢၼ်ႈလႂ်ၵေႃႈ ၶိင်းၵၢင်ႉဢဝ် ယွပ်ႇဢဝ်ၵႂႃႇ ႁႃႈႁူၵ်းၸဵတ်းၵေႃႉ တင်းမိူင်းၵိုင် ႁမ်ႉငၢႆးမၼ်း ၵူႈတီႈတီႈ ၶဝ်ၵႂႃႇၼၼ်ႉၼႃႇ ၶိင်းသႅင်ဝႃႉၼၼ်ႉၼႃႇ ၵေႃႈၶႂ်ႈၵိၼ်ယၢင်ႇၵေႃႈႁဵတ်း ပေႃးတႃႇၵူၼ်းမိူင်းၼႆႉၼႃႇ ပေႃးတႃႇဝၢၼ်ႈမႃႇမိူင်းၼႆႉ ႁဵတ်းတႃႇၵႅတ်ႇၶႄပၼ်ၵူၼ်းမိူင်းၼႆႉ ဢမ်ႇႁၼ်ႁဵတ်းသင်။ ပေႃးဢုပ်ႇတႄႉ ၵျွၵ်ႉထိုင်ၵၢင်ႁၢဝ်ၼႃႇ ထိုင်ႁႂ်ႈပဵၼ်ၶုၼ်ၸိၵ်းၸၢဝ်းၼႃႇ ၵေႃႈလႆႈပၼ်မႃး ၸွမ်းလိၼ်မိူင်း လၢႆးႁဵတ်းၶဝ်တႄႉ ဢၼ်ၼႆႉၼႃႇ ပေႃးပိူၼ်ႈၼႆႉ ဢမ်ႇႁၼ်ၼႃႇ သူဝူၼ်ႉတႄႉလႄႈ ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆး တၢင်းပွတ်းႁွင်ႇၼႆႉ ဝၼ်းမိူဝ်ႈၼႆႉ ပိူၼ်ႈၶိုပ်ႈၶိုပ်ႈၵၢၼ်းၵၢၼ်း ၶဝ်ႈမႃး ပေႃးလႆႈထိုင်ဝၢၼ်ႈႁႆးဢႃႈၼႆႉ ဝၼ်းမိူဝ်ႈၼႆႉၼႃႇ ပိူၼ်ႈႁွမ်ႁွပ်ႈၵူႈတီႈ ၵႂႃႇတင်း ဢၼ်ပိူၼ်ႈယိုဝ်းၵူၼ်းၼၼ်ႉၵူၼ်းမိူင်းတၢႆ ဝႃႈမိူဝ်ႈသိုၼ်းၼႆႉ ပိူၼ်ႈဢၼ်ၼႆႉၵၢင်ၸႂ်ၼႃႇ ၶိုၵ်ႉၶမ်ႈၼၼ်ႉ ၸင်ႇၵွႆႈႁတ်းတၵ်ႉသဵင် ပိူၼ်ႈယိုဝ်းၵူၼ်းမိူင်းတၢႆလၢႆလၢႆၵၼ်လူး။ ၼႃႈတီႈပွတ်းႁွင်ႇ ပဵၼ်ၼႃႈတီႈသူ ပဵၼ်ၵူၼ်းလၢတ်ႈဝႆႉၼၼ်ႉ တီႈၼၼ်ႉ ၸဝ်ႈႁၢၼ်ၸၢႆးသူ ပဵၼ်ၵူၼ်းလၢတ်ႈၼၼ်ႉ ၼႃႈတီႈႁဝ်းပွတ်းႁွင်ႇၼႃႇ ႁဝ်းတေပုၼ်ႈၽွၼ်းဝႃႈ ဝၼ်းမိူဝ်ႈၼႆႉ ၵူၼ်းမိူင်းတၢႆၵေႃႈ တၢႆလၢႆလၢႆၵၼ်။ ပိူၼ်ႈယိုဝ်းပႅတ်ႈၵူၼ်းသိုၵ်းၼႆႉ ၼႆႉပဵၼ်ၶိူဝ်းၸိူဝ်ႉၶိူဝ်းႁဝ်းၼႆႉ ႁဝ်းလူဝ်ႇၵႅတ်ႇၶႄ။ ပေႃးႁဝ်းမီးၼမ်ႉၵတ်ႉ ႁဝ်းႁဵတ်းတႃႇဝၢၼ်ႈတႃႇမိူင်း တေၵႅတ်ႇၶႄ ဢၼ်ႁဵတ်း ပုၼ်ႈၵၢၼ်ဝၢၼ်ႈမိူင်း တေၼႆႉ ႁဝ်းလူဝ်ႇၵႅတ်ႇၶႄ ႁဝ်းလူဝ်ႇလၢတ်ႈဢႃႈ ၸိူင်ႉၼႆ ႁဝ်းလူဝ်ႇဢွၵ်ႇမႃးလိၵ်ႈသၢၼ်ၶတ်းဢႃႈ ၸိူင်ႉၼႆ။ ၶႂ်ႈၸင်ႇပေႃးတႆးၵၼ် ၸင်ႇႁဝ်းတေသၢၼ်ၶတ်းၵၼ် ပဵၼ်ၵႄႈၵႅမ်။ ၵမ်းဝၼ်းၼႆႉ ၶူဝ်းလၢႆးႁဵတ်းၼႆ တီႈဝႃႈၼႆ ဝၼ်းမိူဝ်ႈၼႆႉၼႆႉ ပိူၼ်ႈႁဵတ်းတင်းၵူၼ်းၼၼ်ႉၵူၼ်းမိူင်းႁဝ်းၼႆႉ ၺွပ်းၵႂႃႇၵမ်းယိုဝ်းပႅတ်ႈဝႃႈ ၵမ်း ၵူၼ်းၼၼ်ႉၵူၼ်းမိူင်းလႆႈၵႂႃႇ ဢၼ်ဢဝ်ပၢႆႉတၢင်းၶဝ်ႈဝၢၼ်ႈၶဝ်ႈဝဵင်း သင်ႇၶႃႇယႃႇႁၢၼ်း ၵူၼ်းမိူင်းလႆႈပဵၼ်ၵူၼ်းၵႂႃႇယွၼ်းၶိုၼ်း ႁႂ်ႈၶဝ်ၵႄႈၶိုၼ်းၼႆၼၼ်ႉၼႃႇ။ သိုၵ်းတႆးဢမ်ႇႁတ်းတၵ်ႉသဵင်ၼေႃႈ။ ၼႂ်းၸုမ်း SSPP ဢမ်ႇႁတ်းတၵ်ႉသဵင်ၼေႃႈ။ တီႈတႄႉၶဝ်ပဵၼ်ၸုမ်းၼႂ်း SPNCG ၸုမ်းလဵဝ်ၵၼ်မူတ်းၼႃႇ။ တီႈတႄႉၼႆႉ ၶဝ်ပဵၼ်ၸုမ်းလဵဝ်ၵၼ်ၼႃႇ။ ၶဝ်ပဵၼ်ဢူၺ်းလီၵၼ်ၼႃႇ။ ပဵၼ်မုၵ်ႉၸုမ်းယူႇတႂ်ႈဝႃႉၵုမ်းၵမ်မၼ်းၼႃႇ။ ႁဵတ်းသင်လႃႇၼႆႉၼႆႉ ၵွပ်ႈပိူဝ်ႈဝႃႈ မၼ်းဢမ်ႇလႆႈၶေႃႈတီႈသင်ႇတီႈဝႃႉ ၶဝ်ဢမ်ႇႁတ်းတၵ်ႉသဵင်။ ပေႃးႁဵတ်းၼၼ် ဝႃႉတေဢမ်ႇၸွႆႈ။ ၵွပ်ႈပိူဝ်ႈဝၢၼ်ႈႁႆးၼႆႉ မၼ်းၸုမ်းၶဝ်ၼႆႉ ပလွင်ၶဝ်တိုၼ်းပေႇပႅတ်ႈယဝ်ႉလူး၊ ၶဝ်တိုၼ်းဝႃႈဢဝ် ၶဝ်တိုၼ်း မိူဝ်ႈၵူၼ်းၼႆႉ ၶဝ်တိုၼ်းတေၸီႉသင်ႇဝႆႉဝႃႈ ပေႃးၶဝ်တိုၵ်းမႃးၼႆ ယႃႇႁႂ်ႈ SSPP မႃးၸွႆႈမၢၼ်ႈ၊ ၶဝ်တိုၼ်း ၶဝ်သင်ႇဝႆႉယဝ်ႉၼႃႇ။ ၵူဝ်းၵၢင်ႉၶဝ်ၸိူဝ်းၼႆႉ ၶဝ်ၵေႃႈဝႃႈၼႃႇ၊ ယႃႇႁႂ်ႈလႆႈႁူႉၼႆၼႃႇ၊ ယႃႇႁႂ်ႈလႆႈႁူႉၼႆ ဝႃႈၶဝ်ဝႆႉ။ ပိူၼ်ႈယုမ်ႇၸႂ်ၶဝ်ၼႃႇ၊ ၼႂ်းၸုမ်းလဵဝ်ၼႃႇ ဢၼ်ၶဝ်ႁွင်ႉမႃးတႄႉ ၵေႃႈမႆႈ ပိူၼ်ႈယိူင်းဢၢၼ်းပိူၼ်ႈလႆႈလူး လိုပ်ႈပႅတ်ႈၶူဝ်းလၢႆးပႅတ်ႈယဝ်ႉၼႃႇ။ ၵေႃႈလႆႈ ပိူၼ်ႈၵေႃႈဝူၼ်ႉဝႃႈ တဝ်ႈပီႈၼွင်ႉၸိူဝ်ႉၶိူဝ်းမၼ်းယင်းႁဵတ်းလႆႈ ဝၼ်းၼိုင်ႈမႃး ၸုမ်းတပ်ႉၸုမ်းၼႆႉ မၼ်းတိုၼ်းဢမ်ႇႁဵတ်း မၼ်းတိုၼ်းဢမ်ႇႁဵတ်း မၼ်းတိုၼ်းဢမ်ႇႁူမ်ႈမိုဝ်းတၢင်းႁဝ်းလႆႈ မၼ်းယူႇၸွမ်းႁဝ်းဢမ်ႇလႆႈ။ ၵမ်းလဵဝ် ပီႈၼွင်ႉၸိူဝ်ႉၶိူဝ်းမၼ်းယင်းလိုပ်ႈပႅတ်ႈၼႆ ၵူၼ်းႁဝ်းၼႆႉ ႁဵတ်းၼၼ်ၼႃႇ တေဝူၼ်ႉၸိူင်ႉၼၼ်ၼႃႇ။ ပလွင်ႁဝ်းၼႆႉ ၶဝ်တိုၼ်းဢဝ်လူး ပေႃး SSPP ၵႂႃႇႁဵတ်းတင်ႈတပ်ႉ ႁိမ်းမၼ်းၼႂ်းဝၢၼ်ႈၼႆႉ ၶဝ်ၺွပ်းဢဝ်တႄႉ ၶဝ်လမ်းလိုပ်ႈလမ်းတႄႉ ၵူဝ်းၵၢင်ႉဢဝ် ၵူဝ်းၵၢင်ႉၸိူဝ်းၼႆႉ ၶဝ်ႁတ်းဢဝ်။ ၵူၼ်းမိူဝ်ႈဝႃးမိူဝ်ႈသိုၼ်းၼႆႉ ၵူၼ်းမိူင်းယိုဝ်းတၢႆ သိုၵ်းၵူဝ်းၵၢင်ႉယိုဝ်းတၢႆၵူၼ်းမိူင်း NCC လူး တၢႆလၢႆလၢႆၶႃႈၼႃႇ။ မီးတပ်ႉသိုၵ်းၸုမ်းလႂ် ဢဝ်ပုၼ်ႈၽွၼ်းသင်လႆႈ။ သိုၵ်းတႆးၵေႃႈ NCC ၼႆႉပဵၼ်ပီႈၼွင်ႉတႆးတင်း ၼၼ်ႉၼႃႇ မၼ်း NCC မႃးတၵ်ႉသဵင်ယင်း တၢႆလၢႆၵေႃႈ ၼႆၶႃႈၼႃႇ။ တႄႉၵေႃႈ ပေႃးၵူၼ်းမိူင်းႁဝ်းၼႆႉ ဢဝ်ႁၢႆႉတေႃႇ ဢၼ်ၼႆႉပဵၼ်လွၵ်းလၢႆးတီႈ ငႅမ်ႉၶုၺ်ဢွၼ်ႇဢွၼ်ႇ တေႃႇပၢႆးဝူၼ်ႉၵူၼ်းလူင်တႆးႁဝ်းၼေႃႈ။ ၼိုင်ႈ ႁဝ်းဢမ်ႇႁၵ်ႉၵူၼ်းဝၢၼ်ႈၵူၼ်းမိူင်းႁဝ်း။ သွင် ၼင်ႇႁဝ်းဢမ်ႇႁၵ်ႉသဵင်ႈၵႃႈ ႁဝ်းပႆႇမႃးတဵၵ်းတဵင်ၵူၼ်းဝၢၼ်ႈၵူၼ်းမိူင်းႁဝ်းထႅင်ႈ။ ပေႃးၵူၼ်းၶိူဝ်းတႆးႁဝ်း ၵူၼ်းဝၢၼ်ႈၵူၼ်းမိူင်းႁဝ်းၼႆႉ ႁဝ်းဢမ်ႇမီးၵေႃႉမီးၵၢင်ႇၼႆ ၵႂႃႇမႃးလႆႈ ၸႅတ်ႈၸႅတ်ႈထၢမ်ထၢမ် ပေႃႉပေႃႉ ထုပ်ႉထုပ်ႉ ထၢင်ႇထိူမ်ၼႆႉ ၸုမ်းၼႆႉပဵၼ်ၸုမ်းၼႆႉ မိူဝ်ႈၸဝ်ႈဢဝ်တၢႆဢဝ်ႁႅမ် မတ်ႉၸွၵ်းမတ်ႉၸႅၵ်ႇ ၼိုင်ႈ သွင် သၢမ် ပေႃးပဵၼ်ၶိူဝ်းပိူၼ်ႈ မတ်ႉတၵ်ႉသဵင် ဢမ်ႇလၢတ်ႈ ဢမ်ႇလၢတ်ႈသင် ပွႆႇပႅတ်ႈ။ သီႇ ပေႃးပဵၼ်သိုၵ်းတႆးၼင်ႇၵၼ်ၶိုၼ်း ၶႅင်တေႃႇ ၸႂ်ႉလၢႆးၵျၢမ်းလႃႈ ၺွပ်းလႆႈၵေႃႈ ယိုဝ်းပႅတ်ႈၵူၺ်း။ ပေႃးပဵၼ်ပိူၼ်ႈ မိူၼ်ၶဝ်ၺွပ်းလႆႈ ၶဝ်ၺွပ်းလႆႈ ပေႃးလွင်ႈမၼ်းၼၼ်ႉ ၶဝ်ၶိုၼ်းဝႃႈ သူင်ႇၶိုၼ်းထိုင်တီႈ ၵွင်ႈယႂ်ႇႁၢႆၼႃႇ မၢၵ်ႇၵွင်ႈၸိူဝ်းၼၼ်ႉ ဢဝ်ၵဵပ်းပၼ်ၶဝ်ၶိုၼ်းမၼ်းမူတ်း။ ပႆႇဝႃႈၼႆၵွၼ်ႇ ဢွၵ်ႇၶွင်ၼႂ်းၶၢဝ်ႇၼႃႇ ၼႂ်းၶျွင်ႈၶဝ်ၵမ်းလဵဝ်ၼႃႇ ၼႂ်းပဵၼ်ၽီဢိၼ်ႇၾူဝ်ႇၵမ်းလဵဝ်ၼႃႇ။ ၵဝ်ၶႃႈဢမ်ႇၸႂ်ႈဝႃႈၸင်းတႆး ၵဝ်ၶႃႈႁၵ်ႉၸိူဝ်ႉၶိူဝ်းတႆး ၵူၺ်းလၢႆးသူႁဵတ်းၼၼ်ႉ ၵဝ်ၶႃႈဢမ်ႇႁၼ်လီၸွမ်း။ ၼႃႇ မၼ်းလႆႈလွၵ်းလၢႆးၵဝ်ၶႃႈဝႃႈၼႆၼႃႇ။ ႁႂ်ႈသူမူၼ်ႉမႄးလွင်ႈၼႆႉ ႁႃၼႆႉ ၵူၼ်းမိူင်းႁဝ်းၼႆႉ ၼင်ႇႁိုဝ်တေမၢၵ်ႈမီးၼႂ်းပိုၼ်ႉတီႈၼႆႉ ႁဝ်းလူဝ်ႇလႆႈၵႅတ်ႇၶႄမၼ်း သၢင်ႈပၢႆးမၢၵ်ႈမီး ႁဵတ်းႁႂ်ႈၶဝ်မီးၵိၼ်မီးၸႂ်ႉ ၼင်ႇႁိုဝ်ၶဝ်တေဢမ်ႇပၢႆႈၼႆ။ ဢၼ်ၼႆႉ ႁဝ်းသမ်ႉပဵၼ်သိုၵ်းတႆး ႁဝ်းပဵၼ်ဢုပ်ႉပိူင်ႇတႆး ဢၼ်ဢဝ်မိူင်းတႆးၵွၼ်းၶွႆႇ ႁဝ်းသမ်ႉမႃးမိပ်ႇမႅၼ်ႈၶိုၼ်း ႁႂ်ႈၵူၼ်းမိူင်းပေႃးလႆႈပၢႆႈၼႆ။ ဢၼ်ၼၼ်ႉ ဢမ်ႇလီႁႂ်ႈမၼ်းပဵၼ်တပ်ႉသိုၵ်းတႆး ပဵၼ်ၵူၼ်းလူင်တႆးၼႆႉၼႃႇ။ ဢမ်ႇလီႁႂ်ႈလႆႈပဵၼ် ၵူၼ်းမိူင်းႁဝ်းလႆႈပၢႆႈ လႆႈၽၢၼ် လႆႈတုၵ်ႉၶၶၢၼ်ၸႂ် ႁဝ်းမႃးမိပ်ႇမႅၼ်ႈၼႆ။ ဢၼ်ၼႆႉ ႁဝ်းလူဝ်ႇၵႅတ်ႇၶႄပၼ်ၼႃႇၼႆႉ ပိူၼ်ႈမႃးႁဵတ်းသင် ပိူၼ်ႈမႃးႁဵတ်းသင် ၵူၼ်းၼၼ်ႉ ၵူၼ်းမိူင်းႁဝ်း ပဵၼ်ၸိူဝ်ႉၶိူဝ်းတႆးၼႆႉ ႁဝ်းၵေႃႈလူဝ်ႇဝႃႈတူၺ်းပၼ်ၼႃႇ ပိူၼ်ႈၵူၼ်းႁၵ်ႉၸိူဝ်ႉၶိူဝ်းတႆး ၵၼ်ႇတႃႇဝၢၼ်ႈမိူင်းတႄႉၼႃႇ။ သူဢဝ်ပႅပ်ႇၶွမ်ႇမိဝ်ႇၼိတ်ႉ ၶွမ်ႇမိဝ်ႇၼိတ်ႉ သူၵေႃႈတွင်ႈႁဵတ်းၸိူင်ႉမဝ်ႇၸိူဝ်ႉတူင်ႇ မဝ်ႇၸိူဝ်ႉတိုဝ်းၼႆႉ မၼ်းပဵၼ်ၵူၼ်း ၵူၼ်းမိူင်းၼႃႇ။ သီႇရီႇဢွၼ်ႇသွင်ႇၼႆႉ လႆႈၵႂႃႇသိုဝ်ႉၵူၼ်း ၵူၼ်းမိူင်းဢႃႈ ယွၼ်းလၢႆ လုၵ်ႈၼွင်ႉၵႂႃႇယွၼ်းလၢႆၵေႃႈလႆႈ မၼ်းပၼ်သိုဝ်ႉ ၼႂ်းသိုၵ်းပိုၼ်းမၼ်းၼႃႇ ၶႃႈလႆႈၶဝ်ႈမႃး ဢၼ်ၼႆႉပႅပ်ႇၶွမ်ႇမိဝ်ႇၼိတ်ႉၸိၼ်ၶႄႇၼၼ်ႉၼႃႇ။ ပေႃးသူဢၼ်ယိုၼ်ႈၼႃႇ သူတွင်ႈႁၵ်ႉၵူၼ်းမိူင်း ၵူၼ်းမိူင်းၸိူဝ်ႉၶိူဝ်းတႆး သူတွင်ႈႁၵ်ႉ ဢမ်ႇၸႂ်ႈဝႃႈသူတေ ၶႂ်ႈႁဵတ်းၵေႃႈႁဵတ်း ပဵၼ်ၵူၼ်းမိူင်း မီးၵွင်ႈမီးႁႅၼ်ႇ မီးသင် ဢဝ်ၶႂ်ႈမီး ၶႂ်ႈႁဵတ်းၵေႃႈ ပဵၼ်ၵူၼ်းလူင် ၵေႃႈမီးၵွင်ႈယူႇၼႂ်းမိုဝ်းၼႆႉ ဢမ်ႇၸႂ်ႈၸိူင်ႉၼၼ်။ လၢႆးၼႆႉ ႁဵတ်းၸိူင်ႉၼႆၼႆႉ ၼိုင်ႈ ပေႃးဢမ်ႇၵႅတ်ႇၶႄၵူၼ်းၼွင်ႉၵူၼ်းမိူင်းၼႆႉ သူပဵၼ်ၶုၼ်ၵေႃႈ သူတေၵိၼ်သင် သူၵိၼ်ယႃႈၵေႃႈဢမ်ႇၸႂ်ႈ၊ သူၶႂ်ႈ သူႁဵတ်းၶႂ်ႈၼႃးၵိၼ်ၵေႃႈ သူၵေႃႈဢမ်ႇၸႂ်ႈ။ ၵမ်းလိုၼ်းမႃး သူၵေႃႈလႆႈၵဵပ်းဢဝ်ၵူၼ်းၼွင်ႉၵူၼ်းမိူင်း၊ လွၼ်ႇသူၵေႃႈလႆႈၵဵပ်းဢဝ်ၵူၼ်းၼွင်ႉ ၵူၼ်းၵေႃႈလႆႈဢဝ်ၵူၼ်းၼွင်ႉၵူၼ်းမိူင်းလၢႆလၢႆ။ ပေႃးသူဢမ်ႇၵႅတ်ႇၶႄၵူၼ်းၼွင်ႉၵူၼ်းမိူင်း သူဢမ်ႇၵႅတ်ႇၶႄၼႃႈလိၼ် ၵမ်းဢမ်ႇၵႅတ်ႇၶႄၵူၼ်းမိူင်း ပေႃးၽႂ်မႃး ပိူၼ်ႈမႃးၵေႃႈပၼ်ပိူၼ်ႈ ႁပ်ႉလိုပ်ႈဢဝ်ၶိုၼ်း၊ ပေႃးတႆးၵၼ် ႁဝ်းဢမ်ႇလိုပ်ႈၵၼ်ၶိုၼ်း ပိူၼ်ႈမႃးယူႇတႅၼ်း ပိူၼ်ႈမႃးယူႇတႅၼ်း ပိူၼ်ႈႁဵတ်းသင်လႃႇ ပိူၼ်ႈဢဝ်ၵဵပ်းဢဝ်ၵူၼ်းၼႂ်းဝၢၼ်ႈ ၼႂ်းဝၢၼ်ႈ ပႆႁဵတ်းဢႃႈ ပႆႁဵတ်းသိုၵ်းပိူၼ်ႈၼႆ။ ၽႂ်လႆႈႁဵတ်းဢႃႈ သိုၵ်းတႆး မၼ်းဢုပ်ႉသၼေႃႇ သူဢမ်ႇၵႅတ်ႇၶႄၵူၼ်းၼွင်ႉၵူၼ်းမိူင်းလႆႈၼႃႇ။ ၵႃႈလႂ်ၵတ်းယဵၼ် ပိူၼ်ႈဢုပ်ႉပိူင်ႇ မီးၽွၼ်းလီ မိပ်ႇငႅၼ်းၵၼ် ပိူၼ်ႈ ၵူၼ်းမိူင်းၵေႃႈ ပၢႆႈၵၼ် ပၢႆႈၵၼ်ၼႆႉ ႁဵတ်းလႃႇ ပိူၼ်ႈဢဝ်ၸရၢင်းမႃးပၢပ်ႈ ယူႇၼႂ်းၼႃႈတီႈၶဝ် တွင်ႈႁဵတ်းသိုၵ်းၶဝ် ႁဵတ်းသိုၵ်းၶဝ် ႁဵတ်းလႃႇ ၵမ်းၼႆႉ ၵမ်းလိုၼ်းမႃး တိုၵ်းတႆး ဢဝ်မႃးယိုတ်းတႆးၵၼ်ၶိုၼ်းၼေႃႈ။ မိူၼ်ၼႆၵၼ်ၶႃႈၼႃႇ။ လၢႆးႁဵတ်းၼႆႉ ယွၼ်ႉၶဝ်ဝူၼ်ႉၵႅပ်ႈႁႂ်ႈၼၼ်ႉၼႃႇ ၵူၼ်းလူင်တႆးၶဝ် ဝူၼ်ႉၵႅပ်ႈႁႂ်ႈၼႆ။ ႁဝ်းဢမ်ႇၵႅတ်ႇၶႄၵူၼ်းၼွင်ႉၵူၼ်းမိူင်း ႁဝ်းဢမ်ႇႁႄႉၵင်ႈၵူၼ်းမိူင်းၵူၼ်းႁဝ်း ႁဝ်းဢမ်ႇႁဵတ်းဢၼ်ပၢႆးမၢၵ်ႈမီးၶဝ်လႆႈ ႁဝ်းပႆမိပ်ႇငႅၼ်းၶိုၼ်းၼႆ။ သမႆဢွၼ်ၼၼ်ႉမႃး ပဵင်းၵူၼ်းၶိူဝ်းတႆးႁဝ်း ပေႃးၵူၼ်းမိူင်းပၢႆႈ သမ်ႉမႃးၵူၼ်းမိူင်းပၢႆႈ ပေႃးယူႇမိူင်းႁဝ်း တေလႆႈၵိၼ်ယၢင်ႇလႃႇ ဢိုပ်းဝႆႉ။ ပၢႆႈလဵဝ်ယင်းၵိၼ် သုမ်ႇၸႂ်လဵင်ႉၶဝ်ႈမၼ်းလူး မႃးပဵၼ်မိပ်ႇငႅၼ်း ၵႆႇတူဝ်လႆႈသႂ်ႇၶွၼ်ႇ ၶၢႆမူတူဝ်လႆႈသႂ်ႇၶွၼ်ႇ ႁူဝ်လိၼ်ႁူဝ်သၢမ်ၸေႃးလႆႈသႂ်ႇၶွၼ်ႇ။ ၶွၼ်ႇဝူဝ်း ၶွၼ်ႇၵႂၢႆး ၶွၼ်ႇမႃႉ ၶွၼ်ႇၵဵပ်းမူတ်း ၵူႈမဵဝ်းမဵဝ်း။ သႅင်ႇတၢင်းၶၢႆၶႅင်ႇ သင် မီးလူတ်ႉမီးၵႃး သႅင်ႇႁုၵ်းၼွၼ်း ဢၼ်ၼၼ်ႉၵေႃႈ ဢၼ်ပိူၼ်ႈႁူင်းႁႅမ်း ႁူင်းမီးသီႇႁႃႈႁွင်ႈ ဢၼ်ၼႆႉ ယင်းၵႂႃႇၵဵပ်းဢဝ်ၶွၼ်ႇ မၼ်းတေၵႂႃႇႁိုဝ် မၢၵ်ႈမီးမီးလႄႈလႃႈ ၶွၼ်ႇၵေႃႈ ဢူဝ်ႈ 10 သႅၼ် 20 သႅၼ် ဢၼ်လႂ်။ ဢၼ်ၼၼ်ႉၼႃႇ ၵူၼ်းမိူင်း ဢၼ်ၵူၼ်းမိူင်းႁဝ်း တုၵ်ႉၶၶၢၼ်ၸႂ်လႄႈ ပၢႆႈမီးၸႂ်ႁၵ်ႉၸိူဝ်ႉၶိူဝ်းဝႃႈ မၼ်းပဵၼ်တီႈၵူၼ်းလူင်ႁဝ်း မၼ်းပဵၼ်တီႈသူၸဝ်ႈ ဢၼ်လူဝ်ႇႁဵတ်းၼႆႉ။ ႁဝ်းၶႃႈဢမ်ႇၸႂ်ႈဝႃႈ ၸင်းယၢင်ႇတႆးလူး ႁဝ်းၶႃႈၵေႃႈပဵၼ်တႆး ႁၵ်ႉၼိူဝ်ႉလိူတ်ႈၸိူဝ်ႉၶိူဝ်းတႆး ဢမ်ႇၸႂ်ႈမႃးသႄႉမႃးၼႄတႆး။ ၵူၺ်းၵႃႈ လၢႆးဢၼ်ႁဵတ်းမၼ်းမိူဝ်ႈၼႆႉ မၼ်းၽိတ်းမႃးႁိုင်လၢႆယဝ်ႉ။ ထိုင်ဝၼ်းမိူဝ်ႈၼႆႉၵေႃႈ ဢမ်ႇၵိုတ်းဢႃႈ။ ၵူၼ်းမိူင်းဝႃႈ ပၢႆႈပၢႆႈဝႃႈ တေဢမ်ႇၵိုတ်းသင် ၼႂ်းမိူင်းတႆးႁဝ်း သူမ်မုတ်ႉၼႆလႃႈ။ လဵဝ်လႄႈ ပိူၼ်ႈဢုပ်ႉၶဝ်ႈမႃး ဢုပ်ႉၶဝ်ႈ ပွတ်းႁွင်ႇ ၵႂႃႇႁဵတ်းသိုၵ်းပိူၼ်ႈၵႃႈႁိုဝ် ဢဝ်တေႃႈလဵဝ်။ ၸူဝ်ႈၶၢဝ်းၶီႈ 10 သွၼ် 7 ၸူၼ်ၸုမ်း SSPP ၵႂႃႇႁွမ်းပိူၼ်ႈၼႆဝႃႈ ၸူဝ်ႈဢဝ်တင်းပလွင် တင်းဝႃႉ တင်းယႂ်ႇ မႃးလိုပ်ႈၶူဝ်းလၢႆးဢွၵ်ႇၼႆ တၢင်းပွတ်းႁွင်ႇၼႆႉ ပိူၼ်ႈ ၵူၼ်းမိူင်း ၵႂႃႇႁဵတ်းပဵၼ်သိုၵ်းပိူၼ်ႈၵႃႈႁိုဝ် ႁူဝ်ပၢၵ်ႇၼေႃႈ။ ပိူၼ်ႈဢိုၼ်မႃး ဢိုၼ်မႃး ဢူမ်မႃး ဢူမ်မႃးၼႆႉ ပိူၼ်ႈဢိုၼ်ၶိူဝ်းတႆးႁဝ်းၵႂႃႇၼႆႉ ထတ်းသၢင်တူၺ်းလွင်ႈၼႆႉ ၵူၼ်းလူင်တႆး ပေႃးသူႁူႉဢႃႈ ပေႃးသူမီးဢွၵ်ႇဝူၼ်ႉၵေႃႈ ဝၼ်းမိူဝ်ႈၼႆႉ ၵူၼ်းမိူင်းပၢႆႈၵူၼ်းၼႆႉ ဢမ်ႇၸႂ်ႈဝႃႈၵူၼ်းမိူင်း ဢမ်ႇၸႂ်ႈႁဵတ်းၶၢၵ်ႈၸိူဝ်ႉၶိူဝ်း ၵူၺ်းၵႃႈ ႁၵ်ႉႁႃႁဵတ်းဢဝ် ႁဝ်းသမ်ႉလႆႈသင် ဝူၼ်ႉတႃႇၸိူဝ်ႉၶိူဝ်းတႆးႁဝ်း ဝၼ်းမိူဝ်ႈၼႆႉ ႁဝ်းႁဵတ်းဝႃႈ မၼ်းမီးသင် ႁႂ်ႈမၼ်းၵႂႃႇတၢင်းၼႃႈလႆႈဢႃႈ ႁႂ်ႈပိူၼ်ႈလွမ်တူၺ်းလႄႈ ပိူၼ်ႈတူၺ်းဝႃႈ ဢူဝ်ႈ ႁဝ်းၼႆႉ ၸူဝ်ႈၶၢဝ်းတၢင်းမႃးၼႆႉ ပီၼႆႉ ပီၼႆႉ ၸုမ်းၼႆႉ ၸုမ်းၼႆႉ ႁဵတ်းႁႂ်ႈမၼ်းၶိုၼ်ႈယႂ်ႇမႂ်ႇသုင်ၵႂႃႇ ၵူၼ်းမိူင်းတႆးႁဝ်း ဢမ်ႇလႆႈပၢႆႈလႆႈယၢင်ႇၼႆႉ မၼ်းမီးၶႃႈလူး။ ၼိုင်ႈႁဵတ်းၼိုင်ႈၶႅၼ်းၼႃႇၵၼ်လႆႈတီႈၼႆႈ ၵူၼ်းမိူင်းဢဝ်လႆႈပၢႆႈ ႁဝ်းပႆမိပ်ႇငႅၼ်းၵူၼ်းမိူင်းတႄႉ ႁႂ်ႈၵူၼ်းမိူင်းတီႈႁဝ်း တီႈမၢၵ်ႈမီး တီႈလီပဵၼ်ၼႆႉ ႁဝ်းလူဝ်ႇႁဵတ်းပၼ် လူဝ်ႇႁႄႉၵင်ႈပၼ် ႁႂ်ႈယႃႇႁႂ်ႈပိူၼ်ႈမႃးပေႉၵိၼ်ၵူၼ်းၶိူဝ်းတႆးႁဝ်း ဢမ်ႇၸႂ်ႈဢွၼ်ပိူၼ်ႈမႃးပေႉၵိၼ်ၵူၼ်းၶိူဝ်းတႆးၼႆႉ ၽၢၵ်ႇထိုင်ၵူၼ်းလူင်ၼႆႉၶႃႈ။ မႂ်ႇသုင်ၶႃႈ။